message ႁဝ်းၶိုၼ်း လၢတ်ႈပၼ်ၵႂၢမ်းတႆး ႁူဝ်ၶေႃႈတြႃးၶမ်ႈၼႆႉလႄႈ ဝၼ်းၼိုင်ႈဢၼ်ဢမ်ႇမီးထႅင်ႈပွၵ်ႈသွင်ၼႆႉ ဝႃႈၸိူင်ႉၼႆၵေႃႈ ဝၼ်းၼိုင်ႈဢၼ်ဢမ်ႇမီးထႅင်ႈပွၵ်ႈသွင်။ ဝၼ်းၼိုင်ႈမီး ၵူၺ်းၵႃႈဝႃႈ ထႅင်ႈပွၵ်ႈသွင်မီးလႄႈ ဢၼ်ၼႆႉၼႆႉ ၶႂ်ႈယိူင်းဢၢၼ်းသူးဢၼ်လႂ်ၼႆႉ ဝၼ်းၼိုင်ႈဢၼ်ၼၼ်ႉၼႆႉ ၵၢင်ဝၼ်းၼႆႉ မၼ်းၵေႃႈတေဢွၵ်ႇၵႂႃႇ ဢွၵ်ႇၵႂႃႇယူႇ။ ၵူၺ်းၵႃႈဝႃႈ မဵဝ်းပေႃႈမႄႈဢၼ်ဝႃႈၼႆႉ ထႅင်ႈပွၵ်ႈသွင်ၼႆႉ တေႃႈမီးလႆႈၼႃႇ မီးလႆႈ။ ယွၼ်ႉၼၼ်လႄႈ ပေႃႈမႄႈၼႆႉ မၼ်းမိူၼ်ၸိူင်ႉၼင်ႇ သၢႆငဝ်းလႅတ်ႇဢၼ်ထွင်ႇႁိူဝ်ႈမႃး ၽၢႆႇတၢင်းၼႃႈဢွၵ်ႇ ပုၼ်ႈတႃႇၽဝၵူၼ်းႁဝ်းတႄႉတႄႉ ပုၼ်ႈတႃႇတႄႇတင်ႈၼိုင်ႈဝၼ်းၼႆႉ ယူႇတီႈသၢႆဝၼ်းဢွၵ်ႇမႃးတၢင်းၽၢႆႇဢွၵ်ႇဢႃႈ။ ပုၼ်ႈတႃႇၽဝႁဝ်းလႆႈၵိူတ်ႇပဵၼ်ၵူၼ်း ဝူၼ်ႉပဵၼ်ႁၢင်ႈၼႆႉ ယူႇတီႈဢူႈမႄႈသေလႆႈပဵၼ်ၼႆႉ။ ယွၼ်ႉၼၼ်လႄႈ ဢူႈမႄႈၼႆႉ မၼ်းၵေႃႈလမ်ႇလွင်ႈပုၼ်ႈတႃႇႁဝ်းတႄႉတႄႉ။ ယွၼ်ႉၼၼ် ၶေႃႈၵႂၢမ်းဢၼ်ဝႃႈ ပွၵ်ႈၼႃႈၶႃလိုၼ်း ဢၼ်ဝႃႈၼႆႉ တိုၼ်းဝႃႈ ယႃႇပေဝႆႉၼႂ်းပွၵ်ႈဢေႃႈ၊ တိုၼ်းဝႃႈ ယႃႇပေဝႆႉၼႂ်းပပ်ႉၵုမ် တိၵ်ႉသျိၼ်းၼရီႇ ၽႂ်မၼ်းသေၵမ်း။ ၵွႆးၵွၼ်ႇ သၼ်ႇၵွႆး ဢၼ်ဝႃႈၼၼ်ႉၵေႃႈ ယႃႇပေဝႆႉသေၵမ်း။ ယွၼ်ႉသင်ၼႆ ပွၵ်ႈသွင်ဢၼ်ဝႃႈၼႆႉ မၼ်းမီးသေတႃႉ မၼ်းဢမ်ႇၼွၼ်း ပွင်ႇပွၵ်ႈၵေႃႈ တၼ်းဢမ်ႇမီးၵွၼ်ႇလႄႈ ပေႃႈမႄႈဢၼ်တႄႉတႄႉၼႆႉ မၼ်းၵေႃႈလႆႈၼိုင်ႈသုမ်ႇ မၼ်းၵေႃႈလႆႈၼိုင်ႈၵူႈၼိုင်ႈၵေႃႉဝႆႉ။ ထႅင်ႈၼိုင်ႈၵေႃႉၼိုင်ႈသုမ်ႇ ဢၼ်ဝႃႈၼႆႉ မၼ်းၵေႃႈလႆႈဝႆႉ။ ယွၼ်ႉၼၼ်လႄႈ ဢၼ်ၶႂ်ႈဝႃႈ ဝၼ်းမိူဝ်ႈၼႆႉ ဝၼ်းၼိုင်ႈဢၼ်ဢမ်ႇမီးထႅင်ႈပွၵ်ႈသွင်ၼႆႉ ပဵၼ်ႁူမ်ႈငဝ်းပေႃႈမႄႈသွင်ၸဝ်ႈလႄႈ မဵတ်ႉတႃႇၶဝ်ၸဝ်ႈဢိူဝ်ႈ။ ၵူၺ်းဝႃႈၼၼ်သေတႃႉၵေႃႈ ၵူၼ်းႁဝ်းၼႆႉ ယူႇၸွမ်းဢပမႃႇတတြႃး လွင်ႈလူင်လိုမ်းလႄႈ ၵိုတ်းထၢင်ႇဝႃႈ ဢူႈမႄႈႁဝ်းၼႆႉ မီးယူႇတႃႇသေႇ၊ ၵူၺ်းၵႃႈ ၶဝ်ဢမ်ႇမီးၵၼ်။ ဝၼ်းၼိုင်ႈမႃး ၶဝ်ၵေႃႈတေထဝ်ႈတေတၢႆ၊ ႁဝ်းၵေႃႈတေထဝ်ႈတေတၢႆ၊ သိုပ်ႇသဵၼ်ႈသၢႆတၢင်းၽႂ်မၼ်းၵႂႃႇ ပဵၼ်ၸိူင်ႉၼႆ။ ယွၼ်ႉၼၼ် မိူဝ်ႈၽွင်းဢူႈမႄႈႁဝ်းၶႃႈ တိုၵ်ႉမီးယူႇၼႆႉ ၶႅၼ်းတေႃႈဢွၼ်ၵၼ် မေႃဝႆႉၵႃႈၶၼ်သေလႄႈ သိုပ်ႇၵမ်ႉထႅမ်ပၼ်ဢူႈမႄႈၽႂ်မၼ်းသေၵမ်း။ တီႈဢေႇသုတ်းမၼ်း ပေႃးႁဝ်းမႃးဝူၼ်ႉတူၺ်းၼႆ မိုဝ်းမႄႈႁဝ်းၼိုင်ႈၶွၼ်ၵေႃႈလီ တင်းသွင်ၶွၼ်ၵေႃႈလီၼႆ တႄႇမိူဝ်ႈႁဝ်းလဵၵ်ႉလဵၵ်ႉ မိုဝ်းမႄႈႁဝ်းၼႆႉ ႁဝ်းလႆႈဢိင်မၼ်းမႃး။ ထိုင်ႁဝ်းတေၼွၼ်းၵေႃႈ တင်းလႆႈဢိင်မိုဝ်းမႄႈႁဝ်းသေ လႆႈၼွၼ်းဢုၼ်ႇၵႂႃႇ မၼ်းၵေႃႈမီးတင်းၼမ်။ ဝၢႆးၼႆႉယဝ်ႉ ဢူႈမႄႈႁဝ်း ယႂ်ႇမႃး ထဝ်ႈမႃး ၶဝ်ဢမ်ႇမီးႁႅင်းမႃးယဝ်ႉၼၼ်ႉ ယႃႇပေၼႄးတၢင်းၽိတ်းၶဝ်။ ပေႃးၶႂ်ႈၼႄးတၢင်းၽိတ်းၵေႃႈ ၵႂႃႇၼႄးသင်ႇၶႃႇရလႄႈ ဢၼိၸ်ႉၸတြႃးလႄႈ။ ပေႃးၸိူင်ႉၼၼ်ၸိုင် ႁဝ်းဢမ်ႇၼႄးၶဝ်ယဝ်ႉ ႁဝ်းသမ်ႉတေႁဵတ်းၸိူင်ႉႁိုဝ်။ ဢေႃႈ မိုဝ်းမႄႈႁဝ်း မိူဝ်ႈၼုမ်ႇၼုမ်ႇၼၼ်ႉ ၶဝ်ၶတ်းၸႂ်ႁဵတ်းႁႂ်ႈႁဝ်းပဵၼ်ၵူၼ်းမႃး၊ လုမ်းလႃးႁဝ်းမႃး၊ ပွၼ်ႈၶဝ်ႈႁဝ်းမႃး၊ သုင်ၸၼ်ႁဝ်းမႃး။ မိူဝ်ႈၼႆႉ မိုဝ်းၶဝ်ဢမ်ႇတူင်ႉလႆႈ၊ တိၼ်ၶဝ်ဢမ်ႇတူင်ႉလႆႈ၊ ႁူၶဝ်ၼူၵ်ႇ တႃၶဝ်မူဝ်းမႃးၼႆႉ မၼ်းပဵၼ်ပုၼ်ႈၽွၼ်းလုၵ်ႈလၢင်း၊ မၼ်းပဵၼ်ပုၼ်ႈၽွၼ်းႁဝ်း တေလႆႈတူၺ်းထိုင် တူၺ်းပႃးထိုင်ၶဝ်လူး။ ၶႅၼ်းတေႃႈႁၼ်ထိုင်ဝႆႉၵၼ်ၸိူင်ႉၼႆသေၵမ်း။ ၸိူဝ်းဢၼ်မီးၵုင်ႇမုၼ်ၵျေးၸူးၼိူဝ်ႁဝ်းၼႆႉ တေမီးတင်းၼမ်။ ၵူၺ်းၵႃႈဝႃႈ ၵေႃႉဢၼ်မီးၵုင်ႇမုၼ်ၵျေးၸူးယႂ်ႇလိူဝ်ပိူၼ်ႈ ၼႂ်းလုၵ်ႈၵမ်ႇၽႃႇၼႆႉ လိူဝ်သေပေႃႈမႄႈၼႆႉ ဢမ်ႇမီးၽႂ်။ ပေႃးၸိူင်ႉၼၼ်ၸိုင် ႁဵတ်းသင်လႄႈ ၶဝ်သမ်ႉပဵၼ်ၸိူင်ႉၼႆလႃႇ။ ဢူႈမႄႈၵူၼ်းႁဝ်းၼိုင်ႈၵေႃႉၼႆႉ ၶဝ်မီးၵျေးၸူးၸိူင်ႉႁိုဝ်။ မိူဝ်ႈႁဝ်းတိုၵ်ႉယူႇၼႂ်းတွင်ႉၵေႃႈ ၶဝ်ဢဝ်ဢသၢၵ်ႈသေလႄႈ လႅၵ်ႈဝႆႉပၼ်ႁဝ်း။ မိူဝ်ႈၶဝ်ၵိူတ်ႇမႃးၵေႃႈ ဢဝ်ဢသၢၵ်ႈလႅၵ်ႈသေလႄႈ ၵိူတ်ႇႁဝ်းမႃး။ ဢၼ်ၼႆႉပဵၼ်ၵျေးၸူးတႄႉတႄႉ။ ႁဝ်းၵိူတ်ႇမႃးယဝ်ႉ လုမ်းလႃးတူၺ်းထိုင်ႁဝ်း ႁႂ်ႈပေႃးၵေႃႉယႂ်ႇမႃး။ ၼႆႉၵေႃႈပဵၼ်ၵျေးၸူးယႂ်ႇတႄႉတႄႉ။ လိူဝ်ၼၼ်ႉ သွၼ်ႁႂ်ႈႁဝ်းမေႃလၢတ်ႈၵႂၢမ်း မေႃၵႂႃႇ မေႃမႃး မေႃပႆ ၸိူဝ်းၼႆႉ ပၼ်ပိင်ႇၺႃႇႁဝ်းတင်းၼမ်။ ၼႆႉၵေႃႈပဵၼ်ၵျေးၸူးတႄႉတႄႉ။ ၼင်ႇႁိုဝ်ႁဝ်းတေပေႉတူဝ်ပေႉၵၼ်ၼၼ်ႉ ၶဝ်ၶၢမ်ႇယၢပ်ႇၽိုတ်ႇ ၶၢမ်ႇသႄႉငိုၼ်းတွင်းသေလႄႈ ႁႂ်ႈႁဝ်းလႆႈၶိုၼ်ႈၵၢၼ်ၶိုၼ်ႈၵျွင်း သွၼ်ႁဵၼ်းပိင်ႇၺႃႇ။ ၼႆႉၵေႃႈပဵၼ်ၵျေးၸူးတႄႉတႄႉ။ လိူဝ်ၼၼ်ႉ ပေႃးဝႃႈႁဝ်းလီၵေႃႈ ၶဝ်ၸူမ်းသိူဝ်း၊ ပေႃးဝႃႈႁဝ်းၶီၵေႃႈ ဢၼ်ၸႂ်ဢမ်ႇလီၼႆႉ ပဵၼ်မဵတ်ႉ ပဵၼ်မႄႈႁဝ်း ပဵၼ်ဢူႈႁဝ်း တင်းလၢႆႁဝ်း။ ယွၼ်ႉဢၼ်ၼႆႉ ၶဝ်မီးမဵတ်ႉတႃႇၼိူဝ်ႁဝ်းၼႃႇ၊ ယွၼ်ႉမီးမဵတ်ႉတႃႇ ၵုင်ႇမုၼ်ၵျေးၸူးယႂ်ႇၼႃႇလႄႈ ဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈဝႃႈ ႁႂ်ႈဢဝ်ၶေႃႈထမ်ႇမသေလႄႈ တွပ်ႇၵုင်ႇၵျေးၸူးၶဝ်သေၵမ်း။ မိူဝ်ႈၶဝ်တိုၵ်ႉမီးမိူင်းၵူၼ်းယူႇၼႆႉ ဢၼ်ႁဝ်းလူဝ်ႇႁဵတ်းပၼ်လႆႈၸိူင်ႉႁိုဝ်ၵေႃႈ ၶႅၼ်းတေႃႈၶတ်းၸႂ်ႁဵတ်းပၼ်၊ ၶဝ်ဢမ်ႇယူႇၸွမ်းႁဝ်းလႆႈတႃႇသေႇ။ ဢၼ်လီတီႈသုတ်းတႄႉ ဢူႈမႄႈဢၼ်ဢမ်ႇမီးသတ်ႉထႃႇတြႃးၼၼ်ႉ ႁႂ်ႈမီးသတ်ႉထႃႇတြႃးမႃးလႄႈ၊ ဢူႈမႄႈဢၼ်ဢမ်ႇမီးတၢင်းၵျၢင်ႉတိုဝ်းၵမ်လီသီႇလမႃးၼၼ်ႉ ႁႂ်ႈမီးသီႇလမႃးလႄႈ၊ ဢူႈမႄႈဢၼ်ဢမ်ႇႁူႉလွင်ႈတႃႇၼ ၸႃႇၵမႃးၼၼ်ႉ ၶတ်းၸႂ်ႁႂ်ႈၶဝ်ႁူႉမႃးလႄႈ၊ ဢူႈမႄႈဢၼ်ဢမ်ႇပႆႇႁူႉပွင်ႇၸႅင်ႈလႅင်းၸႂ် ရုပ်ႈၼၢမ်ႇၶၼ်ႇထႃႇ ဝိပသ်သၼႃႇၺၢၼ်ႇပိင်ႇၺႃႇၼၼ်ႉ ၶႅၼ်းတေႃႈၶတ်းၸႂ်ႁႂ်ႈၶဝ်ႁူႉမႃးလႄႈ။ ဢၼ်ၼႆႉ မၼ်းႁဵတ်းႁႂ်ႈဢူႈမႄႈႁဝ်း ႁူႉႁၼ်ပွင်ႇၸႅင်ႈလႅင်းထမ်းတြႃးသေလႄႈ ႁဝ်းၵေႃႈမိူၼ်တင်းတွပ်ႇၵုင်ႇၵျေးၸူးၶဝ် တႃႇၽဝၸူဝ်ႈပၢၼ်ၶဝ်ၶိုၼ်ႈယႂ်ႇ လွတ်ႈဢွၵ်ႇပူၼ်ႉမူၼ်ႉလွတ်ႈသင်ႇသရႃႇလေႃးၵယဝ်ႉ။ လၢႆးတွပ်ႇၵုင်ႇၵျေးၸူးလႄႈ ၵၢၼ်ၵွပ်ႇၵုင်ႇၵျေးၸူးၼႆႉ ပုတ်ႉထၽြႃးပဵၼ်ၸဝ်ႈၵေႃႈ ၸႂ်ႉတိုဝ်းမႃး၊ ဢၼ်ပဵၼ်ၸဝ်ႈသႃႇတရိပုတ်ႉတရႃႇၶဝ်ၵေႃႈ ၸႂ်ႉတိုဝ်းမႃး တင်းၼမ်တင်းလၢႆ။ ၼႆႉၵေႃႈ မီးသၢၵ်ႈသေႇလၵ်းထၢၼ်မၼ်းတင်းၼမ်ယဝ်ႉ။ ယွၼ်ႉၼၼ် ႁဝ်းၶႃႈတင်းသဵင်ႈၼႆႉ ယႃႇပေလိုမ်းၵုင်ႇလိုမ်းမုၼ်သေလႄႈ မိူဝ်ႈၽွင်းပေႃႈမႄႈႁဝ်းတိုၵ်ႉမီးယူႇၼၼ်ႉ ႁဝ်းၶႃႈတေလႆႈၵႂႃႇႁႃၶဝ်၊ တေလႆႈၵပ်းသိုပ်ႇၽူင်းပၼ်ၶဝ်၊ တေလႆႈတွင်ႈထၢမ်ပၼ်ၶဝ်၊ တေလႆႈဢဝ်ဢွၼ်ၶဝ်ႁဵတ်းၵုသူဝ်ႇ၊ တေလႆႈၵိၼ်ၶဝ်ႈႁူမ်ႈယူႇၸွမ်းၶဝ်၊ တေလႆႈဢွၼ်ၶဝ်ထွမ်ႇတြႃး တေၵႂႃႇၸိူင်ႉၼႆဢေႃႈ။ ပေႃးဢမ်ႇႁဵတ်းဝႆႉ မိူဝ်ႈၼႆႉပေႃးၼႆၸိုင် မိူဝ်းၼႃႈမႃးၼႆႉ မၼ်းတေပဵၼ်ၶေႃႈၵႂၢမ်းဢၼ်ဝႃႈ ၼွင်ႇတႃႉၼႅင်ႈသႂ်ၵၼ်ၼႆႉ မၼ်းၵေႃႈဢမ်ႇထူးသင်။ ယွၼ်ႉၼၼ်ၼႆႉ ဢၼ်ၼႆႉၵေႃႈ ႁႂ်ႈလႆႈပွင်ႇၸႅင်ႈသေ လဵဝ်ဝၼ်းမိူဝ်ႈၼႆႉၵႂႃႇ ဢွၼ်ၵၼ်ႁဵတ်းဝႆႉၽႅၼ်ၵၢၼ် 5 ၼႃးထီး 5 မိၼိတ်ႉ ဝႃႈၸိူင်ႉႁိုဝ်။ 1 မိၼိတ်ႉၼႆႉ ၵဝ်တေၶုၵ်းၸႂ်လႆႈဢူႈမႄႈၵဝ်၊ ထႅင်ႈ 1 မိၼိတ်ႉၼႆႉ ၵဝ်တေသိုပ်ႇၽူင်းပၼ်ဢူႈမႄႈၵဝ်၊ ထႅင်ႈ 1 မိၼိတ်ႉၼႆႉ ၵဝ်တေသူင်ႇမဵတ်ႉတႃႇပၼ်ဢူႈမႄႈၵဝ်၊ ထႅင်ႈ 1 မိၼိတ်ႉၼႆႉ ၵဝ်တေႁဵတ်းပၼ်ၵုသူဝ်ႇပုၼ်ႈတႃႇဢူႈမႄႈၵဝ်၊ ထႅင်ႈ 1 မိၼိတ်ႉ 1 ၼႃးထီးၼႆႉ ၵဝ်တေၶတ်းၸႂ်ႁႂ်ႈၽဝၵဝ်ၼႆႉ ၶိုၼ်ႈယႂ်ႇမႂ်ႇသုင်လႄႈ ႁႂ်ႈဢူႈမႄႈၵဝ် သမ်ႉပေႃးလႆႈဢဝ်ၵုင်ႇဢဝ်မုၼ်ၵႂႃႇ။ ႁႂ်ႈမေႃဝူၼ်ႉၸိူင်ႉၼႆၵၼ် ၵူႈၵေႃႉၵူႈၵူၼ်းသေၵမ်း။ လိုၼ်းသုတ်းတႄႉ ႁႂ်ႈဢွၼ်ၵၼ်မေႃထၢမ်ၶေႃႈထၢမ်လႄႈ တွပ်ႇၵႂႃႇၶိုၼ်း ၶေႃႈထၢမ် ၸွမ်းၼင်ႇၸဝ်ႈၵဝ်ႇထၢမ်ၼၼ်ႉသေၵမ်း။ ထၢမ်ၸိူင်ႉႁိုဝ် ပေႃးၼႆၸိုင် ၵမ်းလိုၼ်းသုတ်း ဢၼ်ၵဝ်လၢတ်ႈၵႂၢမ်းၶွပ်ႈၸႂ်တီႈၼိူဝ်မႄႈၵဝ်ၼႆႉ ပဵၼ်မိူဝ်ႈလႂ်။ ဝူၼ်ႉတူၺ်းၶိုၼ်း။ ၵမ်းလိုၼ်းသုတ်း ဢၼ်ၵဝ်ဝႆႉၸႂ်ယႂ်ႇယႂ်ႇယၢဝ်းယၢဝ်းသေလႄႈ ဢုပ်ႇၵုမ်ၵၼ်တင်းဢူႈၵဝ်မႄႈၵဝ်ၼႆႉ ပဵၼ်မိူဝ်ႈလႂ်ၼေႃႈ။ ၶိုၼ်းဝူၼ်ႉၶိုၼ်းလႄႈထၢမ်ၶိုၼ်း။ ပေႃးဢမ်ႇမီးၼႆၵေႃႈ တေလႆႈသိုပ်ႇႁႂ်ႈမၼ်းမီး၊ ပေႃးပႆႇပဵၼ်ၼႆၵေႃႈ တေလႆႈသိုပ်ႇႁႂ်ႈမၼ်းပဵၼ်။ ၵမ်းလိုၼ်းသုတ်း ဢၼ်လႆႈၵိၼ်ၶဝ်ႈႁူမ်ႈမူႇ ယူႇႁူမ်ႈႁိူၼ်းလဵဝ်ၵၼ် ဢုၼ်ႇဢုၼ်ႇ တင်းဢူႈမႄႈၼႆႉ ပဵၼ်မိူဝ်ႈလႂ်ၼေႃႈ။ ၵမ်းလိုၼ်းသုတ်း ဢၼ်လႆႈဢွၼ်ဢူႈမႄႈသေလႄႈ ၵႂႃႇၶိုၼ်းၸွမ်းလွင်ႈမွၵ်ႇထွမ်ႇတြႃးၼႆႉ ပဵၼ်မိူဝ်ႈလႂ်။ ဢၼ်ၼႆႉၵေႃႈ ႁႂ်ႈလႆႈဝူၼ်ႉ ႁႂ်ႈလႆႈထၢမ် ၶေႃႈထၢမ်ဝႆႉယူႇတႄႉသေ လိူဝ်ၼၼ်ႉၵေႃႈ လိုၼ်းသုတ်းတႄႉ သင်ၸိူဝ်ႉဝႃႈ ဢူႈမႄႈၵဝ် လႆႈပဵၼ်ၵႂႃႇသေမဵဝ်းမဵဝ်း ဢၼ်ၵဝ်ဢမ်ႇပႆႇလႆႈႁဵတ်းပၼ်ၵဝ်ၼႆႉ မီးဢီႈသင်၊ ဢၼ်ၵဝ်လႆႈႁဵတ်းပၼ်ၼၼ်ႉ ၵိုတ်းမီးဢီႈသင်ၼႆ ၼႆၵေႃႈ ၶႅၼ်းတေႃႈဢွၼ်ၵၼ် ယႃႇဝူၼ်ႉၵႂၢင်ႈသင်သေလႄႈ ဝူၼ်ႉၶႆႈၸႂ်လီလီ ထၢမ်တူၺ်းၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇလီလီသေလႄႈ ႁႃၶေႃႈတွပ်ႇမၼ်းသေၵမ်း။ ယွၼ်ႉသင်လႄႈ ႁႂ်ႈလႆႈဝူၼ်ႉ ႁႂ်ႈလႆႈထၢမ် ႁႂ်ႈလႆႈႁူႉ ပေႃးၼႆၸိုင် ယွၼ်ႉပိူဝ်ႈဝႃႈ ဝၼ်းၼိုင်ႈဢၼ်ဝႃႈၼၼ်ႉ မၼ်းဢမ်ႇမီးထႅင်ႈ ပွၵ်ႈၵမ်းသွင်ဢေႃႈ။ ဝၼ်းၼိုင်ႈမႃး သင်ၸိူဝ်ႉဝႃႈ ဢူႈမႄႈႁဝ်း ဢမ်ႇမီးၼႂ်းမိူင်းၵူၼ်း ဢမ်ႇယူႇၸွမ်းႁဝ်းယဝ်ႉ ပေႃးၼႆၸိုင် ၶႂ်ႈယိၼ်းသဵင်မႄႈႁဝ်းဢေႃႈ ဢၼ်ဝႃႈၼၼ်ႉၵေႃႈ တေဢမ်ႇယိၼ်းလႆႈ။ ၶႂ်ႈယိၼ်းသဵင်ဢူႈႁဝ်းဢေႃႈ ဢၼ်ဝႃႈၵေႃႈ တေဢမ်ႇယိၼ်းလႆႈဢေႃႈ။ ၶႂ်ႈယိပ်းမိုဝ်းမႄႈႁဝ်းၸႃႉၼႆၵေႃႈ ၶၢဝ်းၼၼ်ႉမႃးၼႆႉ ဢမ်ႇၸၢင်ႈယိပ်းလႆႈယဝ်ႉ။ ၵႃႈၶႂ်ႈႁွင်ႉဝႃႈမႄႈ မႄႈၵေႃႈ တေဢမ်ႇၸၢင်ႈတွပ်ႇယဝ်ႉ။ ၵႃႈၶႂ်ႈႁွင်ႉဝႃႈပေႃႈ ၽွင်းၼၼ်ႉမႃး ပေႃႈၵေႃႈ တေဢမ်ႇၸၢင်ႈလၢတ်ႈၵႂၢမ်းႁႂ်ႈယဝ်ႉ။ လိူဝ်ၼၼ်ႉ ထိုင်ၶၢဝ်းယၢမ်းသုတ်းသဵင်ႈမႃး ပေႃးၼႆၸိုင် ငိုၼ်းတွင်းၶမ်းၶူဝ်းၶွင်တင်းသဵင်ႈၼႆႉ ဢမ်ႇႁွင်ႉပူႇမႄႈႁဝ်း လုၵ်ႉၶိုၼ်ႈမႃးလႆႈလႄႈ ႁိူၼ်းယႂ်ႇႁိူၼ်းလူင် တိုၵ်းႁႆႈလွၵ်းၼႃး လူတ်ႉၵႃးႁဝ်းတင်းသဵင်ႈၵေႃႈ ဢမ်ႇႁဵတ်းႁႂ်ႈပူႇမႄႈႁဝ်းၼႆႉ မေႃလၢတ်ႈၵႂၢမ်းမႃးၶိုၼ်းလႆႈ။ လိူဝ်သေၼၼ်ႉဢမ်ႇၵႃး ၼမ်ႉတႃႁဝ်းဢၼ်ယၢတ်ႇတူၵ်းၼၼ်ႉၵေႃႈ ယင်းဢမ်ႇၸွႆႈမႃးသုၵ်ႈသီပၼ်လႆႈ ႁႂ်ႈပူႇမႄႈႁဝ်းၼၼ်ႉ ၶိုၼ်းမီးၸႂ်မႃးလႆႈၵွၼ်ႇ။ ယွၼ်ႉၼၼ် မိူဝ်ႈၽွင်းပူႇမႄႈႁဝ်းၶႃႈ တိုၵ်ႉမီးယူႇၼၼ်ႉ ထႅင်ႈပွၵ်ႈသွင် ဢမ်ႇၼၼ် ပွၵ်ႈၼႃႈၶႃႈလိုမ်း ဢမ်ႇၼၼ်ၵေႃႈ ဝၢႆးၼၼ်ႉဝၢႆးၼႆႉ ဢမ်ႇၼၼ်ၵေႃႈ ၸင်ႇၵွႆႈၵႃႈ ဢၼ်ဝႃႈၼၼ်ႉ ၶႅၼ်းတေႃႈ ယႃႇပေဝႆႉၼႂ်းဢူၵ်းၼႂ်းၸႂ်သေၵမ်း။ ယႃႇပေၵုမ်ႇၶၢႆႉမိုဝ်ႉၶၢႆႉဝၼ်း ၶၢႆႉၶၢဝ်းယၢမ်းသေၵမ်း။ ယွၼ်ႉသင်လႄႈ ပေႃးၼႆၸိုင် ဝၼ်းၼိုင်ႈ ဢၼ်ႁဝ်းၵုမ်ႇၶၢႆႉယူႇၼၼ်ႉ မၼ်းယင်းတေဢမ်ႇမီးထႅင်ႈ။ ၼႆႉၵေႃႈ ႁႂ်ႈဢွၼ်ၵၼ် ဝူၼ်ႉၶႆႈသင်ႇၸႃႇ ပဵၼ်သတိတြႃးသေလႄႈ ပေႃးၸိူင်ႉၼၼ်ၸိုင် တေဢဝ်ႁဝ်းၶႃႈ လႆႈထွမ်ႇလႆႈငိၼ်းထမ်းတြႃးၶမ်ႈၼႆႉၵႂႃႇယဝ်ႉ ပေႃးၼႆၸိုင် ပေႃးဝႃႈပွၵ်ႈဝၢႆႇသၢႆမိူဝ်းၵႂႃႇ တီႈႁေႃတီႈႁိူၼ်းၽႂ်မၼ်းယဝ်ႉ ပေႃးၼႆၸိုင် ၸိူဝ်းဢၼ်မီးပေႃႈမႄႈၼၼ်ႉ ၶႅၼ်းတေႃႈ မိူဝ်းသိုပ်ႇႁူင်းႁႃတူၺ်းၵမ်းလဵဝ်ၶႃႈ။ ၸိူဝ်းတိုၵ်ႉၸမ်ယူႇၸမ်ပူႇမႄႈၼၼ်ႉၵေႃႈ ၶႅၼ်းတေႃႈ သင်ၸိူဝ်ႉဝႃႈ ပူႇမႄႈမီးႁိမ်းၸမ်ယူႇၼႆ မိူဝ်းႁႃ မိူဝ်းထူပ်းထွမ်ႇတူၺ်းလႄႈ သင်ၸိူဝ်ႉဝႃႈ မိုဝ်းပူႇမႄႈႁဝ်းၼၼ်ႉ တိုၵ်ႉယိပ်းလႆႈယူႇ ပေႃးၼႆၸိုင် ယိပ်းပၼ်သေလႄႈ သင်ၸိူဝ်ႉဝႃႈ တိုၵ်ႉလၢတ်ႈတေႃႇၶဝ်လႆႈယူႇ ပေႃးၼႆၸိုင် ၵႂၢမ်းႁၵ်ႉမဵတ်ႉတႃႇ လွင်ႈဝႃႈႁဝ်းႁၵ်ႉပူႇမႄႈႁဝ်းၵႃႈႁိုဝ် ဢၼ်ဝႃႈၼၼ်ႉ ၶႅၼ်းတေႃႈ ဢွၼ်ၵၼ်မိူဝ်းလၢတ်ႈၵၼ်လႄႈ သင်ၸိူဝ်ႉဝႃႈ ပူႇမႄႈႁဝ်း တိုၵ်ႉထွမ်ႇတြႃးလႆႈယူႇၼႆ ႁႂ်ႈၶဝ်ထွမ်ႇတြႃးထႅင်ႈၼမ်ၼမ်လႄႈ သင်ၸိူဝ်ႉဝႃႈ ပူႇမႄႈႁဝ်းၼၼ်ႉ တိုၵ်ႉႁဵတ်းၵုသူဝ်ႇတၢင်းလီလႆႈယူႇ ပေႃးၼႆၸိုင် ႁူမ်ႈႁွမ်းပူႇမႄႈႁဝ်းသေ ဢွၼ်ၶဝ်ႁဵတ်းၵၢၼ်တၢင်းလီၵုသူဝ်ႇၼမ်ၼမ် ၸိူင်ႉၼင်ႇႁဝ်းႁဵတ်းၶမ်ႈၼႆႉၼႆလႄႈ ၸိူဝ်းဢၼ်ဢမ်ႇမီးပေႃႈမႄႈၼၼ်ႉၵေႃႈ ယိူင်းဢၢၼ်းသူးပေႃႈမႄႈသေလႄႈ ႁဵတ်းပၼ်ၵုသူဝ်ႇ ဝူၺ်ႇပၼ်ၵုသူဝ်ႇလႄႈၼႆ ဢၼ်ၼႆႉၶႂ်ႈတိုၵ်းသူၼ်း ၸိူင်ႉၼင်ႇၼႆသေလႄႈ လိုၼ်းသုတ်းမႃး မိူဝ်ႈၽွင်းပေႃႈမႄႈႁဝ်းၶႃႈမီးၼၼ်ႉ ယႃႇပေလူင်လိုမ်းသေလႄႈ ၸွႆႈထႅမ်ပၼ် လုမ်းလႃးတူၺ်းထိုင်ပၼ်သေၵမ်း။ လိူဝ်သေပၼ်ဢုတ်ႉၸႃႇၶူဝ်းၶွင်ယဝ်ႉ ပၼ်ၵုသူဝ်ႇပၼ်တြႃး ႁႂ်ႈၶဝ်ႁူႉၶဝ်ႁၼ် ပွင်ႇၸႅင်ႈလႅင်းၸႂ် ၽဝၶဝ်ၼၼ်ႉၵႂႃႇသေၵမ်း။ ဝၢႆးသေဢမ်ႇမီးပေႃႈမႄႈယဝ်ႉၼၼ်ႉ ဢၼ်ဝႃႈလႆႈၼႅင်ၸႂ် ဢၼ်ဝႃႈၼၼ်ႉ ယႃႇပေႁႂ်ႈလႆႈပဵၼ်ၵၼ်သေၵမ်း။ ယွၼ်ႉပိူဝ်ႈဝႃႈ မိူဝ်းၼႃႈဢၼ်ဝႃႈၼၼ်ႉၵေႃႈ ဢမ်ႇၼႄႈၼွၼ်း ဢမ်ႇသေၶျႃႇလႄႈ ဝၼ်းၼိုင်ႈ ဢၼ်ဝႃႈၼၼ်ႉၵေႃႈ မီးသေတႃႉ ပေႃႈမႄႈဢၼ်ဝႃႈၼႆႉ မၼ်းဢမ်ႇမီးထႅင်ႈပွၵ်ႈသွင်ဢေႃႈ။ ၶႅၼ်းတေႃႈ ပွင်ႇၸႅင်ႈလႅင်းၸႂ် ၸိူင်ႉၼင်ႇၼႆသေ ႁဝ်းႁႃးဢွၼ်ၵၼ် မေႃႁူႉၵုင်ႇမုၼ်ၵျေးၸူး ပေႃႈမႄႈၽႂ်မၼ်းသေလႄႈ ႁႂ်ႈပဵၼ်ၵူၼ်းၵတဝေႇတီႇ မေႃတွပ်ႇတႅၼ်းၶိုၼ်းၵုင်ႇမုၼ်ၵျေးၸူး ပေႃႈမႄႈၽႂ်မၼ်း လၼ်းၵၼ်းတၼ်းသဝ်း ၵႂႃႇႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉ။